ၶၢဝ်ႇ ၵူၼ်းမိူင်းထႆး 700 ပၢႆ ၼႄၵၢင်ၸႂ် သၢၼ်ၶတ်းလွင်ႈၶုတ်းၶမ်း တီႈၼိူဝ်ၼမ်ႉၵူၵ်း မိူင်းသၢတ်ႇ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ၶၢဝ်ႇယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ ဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ပီႈၼွင်ႉၵူၼ်းမိူင်းထႆး ဢၼ်ယူႇၼႂ်းဢိူင်ႇတႃႈတွၼ်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ မွၵ်ႈ 700 ပၢႆ ဢွၼ်ၵၼ်ၼႄၵၢင်ၸႂ် သၢၼ်ၶတ်းၵၢၼ်ၶုတ်းၶမ်း တီႈၽၢႆႇၼိူဝ်ၼမ်ႉၵူၵ်း ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၼႆယဝ်ႉ။ မုၵ်ႉၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ၼႆႉဝႃႈ ပီႈၼွင်ႉၼႂ်းဢိူင်ႇတႃႈတွၼ်း မွၵ်ႈ 700 ပၢႆ မႃးၶွၼ်ႈတုမ်ၵၼ်သေ ယႂ်ႇၵၼ်ပႆယၢင်ႈၵႂႃႇၸူး တီႈမႄႈၼမ်ႉၵူၵ်း ဢၼ်လႆလူင်းၼႂ်းၾင်ႇထႆး သၢၼ်ၶတ်းလွင်ႈၶုတ်းႁႄႈၶုတ်းၶမ်း ပၢႆဢမ်ႇၵႃး တိုၵ်းသူၼ်းႁႂ်ႈဢွၼ်ၵၼ်ၵႅတ်ႇၶႄမႄႈၼမ်ႉ ၼႂ်းဝၢၼ်ႈႁူမ်ႈၵၼ် တူင်ႉၼိုင်တႃႇမႄႈၼမ်ႉလုမ်ႈၾႃႉၼႆယဝ်ႉ။ ၽွင်းၶဝ်တိုၵ်ႉယႂ်ႇၵၼ်ပႆၼိူဝ်တၢင်းၼၼ်ႉ ယိပ်းပႃးတင်းပၢႆႉသၢၼ်ၶတ်းၵၢၼ်ၶုတ်းၶမ်း။ ၵၢၼ်ၶုတ်းၶမ်း ႁဵတ်းႁႂ်ႈမႄႈၼမ်ႉၵူၵ်း ၶုၼ်ႇဢူၼ်ပဵၼ်ၵူမ်ႇပဵၼ်ငႂ်ႈသေ ဝူၺ်ႇႁၢင်ႈ ၵူၼ်းမိူင်းဢမ်ႇၸၢင်ႈၸႂ်ႉတိုဝ်းယဝ်ႉ ပၢႆဢမ်ႇၵႃး ၼမ်ႉဢမ်ႇၸၢင်ႈလႆလူင်းလီလီလႄႈ လႆႈပဵၼ်ၼမ်ႉထူမ်ႈၼမ်ႉၼွင်း တူၼ်ႈမႆႉတူၼ်ႈတွၵ်ႇ ပႃႇထိူၼ်ႇပႃႇၶိူဝ်းၵေႃႈ လႆႈလူႉလႅဝ်ၸွမ်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ လွင်ႈၼမ်ႉႁႅင်ႈလႅင်ႉ ၼမ်ႉၼွင်း ၾႆးထိူၼ်ႇၾႆးပႃႇ မိူင်းမူဝ်းလႄႈ ရႃႇသီႇဢုတု ၾိင်ႈၾႃႉလႅၵ်ႈလၢႆႈၸိူဝ်းၼႆႉ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ တၢင်းတူဝ်မီးၸႂ်လႄႈ ၶူဝ်းၶွင် ၵူၼ်းၼႂ်းပိုၼ်ႉတီႈၵူႈၵေႃႉ။ ၽေးၸိူဝ်းၼႆႉ မၼ်းပဵၼ်ၵူၼ်းႁဵတ်း ယွၼ်ႉယႃႉထိူၼ်ႇၶိူဝ်းပႃႇမႆႉ တင်ႈၸႂ်ဢဝ်ၾႆးၸုတ်ႇၽဝ်ထိူၼ်ႇပႃႇ ၶုတ်းႁႄႈလႄႈ ႁဵတ်းသၢင်ႈၽၢႆယႂ်ႇလူင် ဢၼ်ၶိုၼ်းယႃႉမႄႈၼမ်ႉၵူၵ်းလႄႈ မႄႈၼမ်ႉတၢင်ႇမႄႈလူႉလႅဝ်ၼၼ်ႉယဝ်ႉ။ ႁဝ်းၶႃႈၶႂ်ႈပုၵ်းတိုၼ်ႇၵူၼ်းၼႂ်းတူင်ႇဝူင်း ၼႂ်းပိုၼ်ႉၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ၵဵဝ်ႇၵပ်းလွင်ႈတုမ်ႉယွၼ်ႈၸိူဝ်းၼႆႉ ႁႂ်ႈႁူႉထိုင်သေ တိုၵ်းသူၼ်းႁႂ်ႈၵိုတ်းလွင်ႈယႃႉၶူဝ်းတိုၼ်းၶူဝ်းႁႄႈ သၽႃႇဝ ဢၼ်ႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီ လွင်ႈႁႃၵိၼ်လဵင်ႉတွင်ႉႁဝ်းလႄႈ ၶၢဝ်းတၢင်းမိူဝ်းၼႃႈႁဝ်းၼၼ်ႉယဝ်ႉ ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇ SHRF တႅမ်ႈဝႃႈ တႄႇဢဝ်မိူဝ်ႈပီ 2023 လွင်ႈၶုတ်းၶမ်းၼိူဝ်မႄႈၼမ်ႉၵူၵ်း ၵႂၢင်ႈၶႂၢင်ယႂ်ႇၼမ်မႃးတႄႉတႄႉ။ တီႈၼၼ်ႈၼႆႉ မီးၼႂ်းဢိူင်ႇမိူင်းယွၼ်း တီႈဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်။ သိုၵ်းဝႃႉပၼ်ႁႂ်ႈၵုမ်ႇပၼီႇၶဝ်ႈမႃးၶုတ်းၶမ်း တင်းဝၼ်းတင်းၶိုၼ်း 24 ၸူဝ်ႈမူင်း။ ၵုမ်ႇပၼီႇၶႄႇမီးသီႇဢၼ် ၵူၼ်းႁဵတ်းၵၢၼ်ၶုတ်းၶမ်းမီး 300 ပၢႆ ၵွပ်ႈၶဝ်ၶုတ်းၶမ်းႁႄႈၶုတ်းၶမ်းလႄႈ မိူဝ်ႈပီၵၢႆ 2024 ၼႆႉ ပဵၼ်ၼမ်ႉထူမ်ႈၼမ်ႉၼွင်းယႂ်ႇလူင်။ မိူၼ်ၼင်ႇဝၢၼ်ႈပဵင်းၶမ်း ဢိူင်ႇမိူင်းယွၼ်းလႄႈ ဝၢၼ်ႈၸိူဝ်းမီးၼႂ်းဢိူင်ႇတႃႈတွၼ်း ၾင်ႇထႆးၵေႃႈ လႆႈၶၢမ်ႇတၢမ်ႇၼမ်ႉထူမ်ႈ မီးလွင်ႈလူႉယႂ်ႇသုမ်းၼမ်။ မိူဝ်ႈၶဝ်ၶုတ်းၶမ်းသေၶမ်းၼၼ်ႉ ၶဝ်ၸႂ်ႉတိုဝ်းပႃးသၢၼ်ထၢတ်ႈသၢႆႇယႃႇၼၢႆႉ ဢၼ်ဝႃႈၼၼ်ႉလႄႈ မႄႈၼမ်ႉၵူၵ်းၵေႃႈဢမ်ႇမူတ်းသႂ် ၵူၼ်းဝၢၼ်ႈၶဝ်ၵေႃႈဢမ်ႇႁတ်းၵိၼ်ႁတ်းဢၢပ်ႇမိူၼ်ၵူႈပွၵ်ႈ။ တုမ်ႉတိူဝ်ႉပႃးတူဝ်သတ်းဢၼ်ယူႇၼႂ်းၼမ်ႉ မိူၼ်ၼင်ႇပႃၼႂ်းၼမ်ႉၵေႃႈ ယွမ်းလူင်းၵႂႃႇတိၵ်းတိၵ်းၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ SHRF ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။